မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈ ဝၼ်းၼႆႉၶႃႈ ပီႈၼွင်ႉၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 17 ၶႃႈ လိူၼ်ထူၼ်ႈ 6 2025 ၵေႃႈ တေႃႇပၼ်မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်း လွင်ႈတူင်ႉၼိုင် ၶွင်သွင်တပ်ႉသိုၵ်းတႆးႁဝ်းၶႃႈ။ မိူဝ်ႈဝႃး ဝၼ်းထီႉ 16 တေလႆႈႁၼ်ဝႃႈ ၽၢႆႇတၢင်းၸုမ်းသိုၵ်းလွႆတဢၢင်း TNLA ႁႅၼ်းသိုၵ်း ၶဝ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး တီႈဝၢၼ်ႈပၢင်ၸိူၵ်ႈ ယူႇၼႂ်း ဢိူင်ႇႁူးသူၼ် ၵဵင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၶႃႈ ပီႈၼွင်ႉၶႃႈ။ လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉ ၽၢႆႇသိုၵ်းလွႆတဢၢင်း TNLA လႆႈလူႉတၢႆ သၢမ်ၵေႃႉ မၢတ်ႇၸဵပ်းထႅင်ႈလၢႆၵေႃႉ။ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈၵေႃႈ ဢမ်ႇၶႅဝ်ႈ လႆႈသင်ႇသွၼ်ပၼ် ၸုမ်းသိုၵ်းလွႆတဢၢင်းၶဝ် လႆႈလူႉတၢႆ ႁၢႆလႄႈ ပဵၼ်ပုၺ်မႄႈဢေႃးၸႃႇ ပၼ်ထိူၼ်ႇၶိူဝ်းပႃႇမႆႉႁဝ်းၶႃႈ တီႈ ဢိူင်ႇႁူးသူၼ် ဝၢၼ်ႈပၢင်ၸိူၵ်ႈ။ ယၢမ်းလဵဝ် တေလႆႈႁၼ်ဝႃႈ ငဝ်းလၢႆး မုၵ်ႉၸုမ်းမွႆးလီပွတ်းႁွင်ႇၼၼ်ႉ ၸမ်တႅၵ်ႇၸမ်ယၢႆႈၵၼ်ယဝ်ႉၵေႃႈဝႃႈ ယွၼ်ႉဝႃႈ မုၵ်ႉၸုမ်းမွႆးလီပွတ်းႁွင်ႇ ဢမ်ႇလႆႈႁဵတ်းၼမ်ႉတွၼ်းၽွၼ်းလီ မိူင်းတီႇမူဝ်ႇၶရေႇသီႇ ၽႅတ်ႇတရႄႇ မိူၼ်ၼင်ႇတီႈၶဝ်ယၢမ်ႈလၢတ်ႈဝႆႉဝႃႈ တေႁူမ်ႈၵၼ်တင်းတပ်ႉသိုၵ်းတႆးႁဝ်းၶႃႈ ၶူဝ်းၶဵဝ်ဝၢၼ်ႈႁႆး တေႁဵတ်းႁႂ်ႈမိူင်းတႆးၼၼ်ႉ ၶိုၼ်ႈယႂ်ႇမႂ်ႇသုင် လႄႈ ၶိုတ်းၵၢပ်ႈၶိုတ်းပၢၼ် ဢမ်ႇပၼ်မိူင်းတႆးႁဝ်းၶႃႈ တူၵ်းယူႇတႂ်ႈဢႃႇၼႃႇသိုၵ်းမၢၼ်ႈ။ ၵူၺ်းယၢမ်းလဵဝ် တေလႆႈႁၼ်ဝႃႈ ဝၢႆးသေၶဝ်တိုၵ်းလမ်း ၸုမ်းသိုၵ်းမွင်ႇမၢၼ်ႈ ပၢင်တိုၵ်း 1027 ပွၵ်ႈၵမ်းထီႉ 1 ထိုင်ပွၵ်ႈၵမ်းထီႉ 2 ယဝ်ႉ တိုၵ်းလမ်းသိုၵ်းမၢၼ်ႈ ဢွၵ်ႇၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇ ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈယူႇၽၢႆႇတႂ်ႈၵုမ်းၵမ် ၸုမ်းသိုၵ်းမွင်ႇမၢၼ်ႈ ၵူၺ်းလႆႈယူႇၽၢႆႇတႂ်ႈၵုမ်းၵမ် မုၵ်ႉၸုမ်းမွႆးလီပွတ်းႁွင်ႇ။ ႁဵတ်းပုၼ်ႈတႃႇၸၢဝ်းၶိူဝ်းတူဝ်ၸဝ်ႈၵဝ်ႇ ဢဝ်ဝႃႇတၸၢဝ်းၶိူဝ်းယႂ်ႇ လႄႈ ဢဝ်ဝႃႇတၸၢဝ်းၶိူဝ်းယႂ်ႇ မိူၼ်ၼင်ႇသိုၵ်းမၢၼ်ႈၸႂ်ႉတိုဝ်းလႄႈ ပဵၼ်မႃးၵူၺ်း။ သူပ်းတႄႉလၢတ်ႈဝႃႈ တေဢမ်ႇဢဝ်ဝႃႇတၸၢဝ်းၶိူဝ်းယႂ်ႇ ၵူၺ်းဝၼ်းမိူဝ်ႈၼႆႉ ၶဝ်ၵေႃႈဢဝ်ဝႃႇတၸၢဝ်းၶိူဝ်းယႂ်ႇ ဢဝ်ၸၢဝ်းၶိူဝ်းၶဝ်ပဵၼ်ယႂ်ႇ သႂ်ႇၸွမ်ပိဝ်ၶဝ် လႄႈ လိၵ်ႈလၢႆးပၢႆးပေႇ ႁဵတ်းသၢင်ႈၵႂႃႇ ဢမ်ႇထၢင်ႇပၢင်ၸႂ် ပေႃႈမႄႈၵူၼ်းမိူင်း မိူင်းတႆးႁဝ်းၶႃႈသေတႃႉ ၵူၺ်းၶဝ်ဢမ်ႇႁၼ်လီ လႄႈ ဢမ်ႇႁၼ်ႁူဝ်တႆးႁဝ်း ဢဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၸႅၵ်ႇထႅၵ်ႇၽႄၵၼ်ၵႂႃႇ ပဵၼ်ပွတ်းပဵၼ်တွၼ်ႈ။ မုၵ်ႉၸုမ်းမွႆးလီပွတ်းႁွင်ႇ သိုၵ်းလွႆတဢၢင်း TNLA ၶႄႇၵူဝ်းၵၢင်ႉ လႄႈတင်း သိုၵ်းယၶႅင်ႇ AA သၢမ်ၸုမ်း သၢမ်ပီႈၼွင်ႉ ဢၼ်ပဵၼ်ဢူၺ်းလီၵၼ် ႁၼ်ဝႃႈမိူင်းတႆးႁဝ်းၶႃႈၼၼ်ႉ ပဵၼ်ၶွင်လဵၼ်ႈ ၶႂ်ႈႁဵတ်းသင်ၵေႃႈႁဵတ်း ၶႂ်ႈၵႂႃႇလႂ်ၵေႃႈၵႂႃႇ ၶႂ်ႈမႃးလႂ်ၵေႃႈမႃး။ မိူဝ်ႈၼႆႉ ၺႃးၵိၼ်တီႈဝၢၼ်ႈပၢင်ၸိူၵ်ႈ ဢိူင်ႇႁူးသူၼ်ၵေႃႈဝႃႈ ထုင်ႉႁူးသူၼ်ၵေႃႈမႅၼ်ႈ လႆႈလူႉတၢႆႁၢႆၵႂႃႇလၢႆၵေႃႉ မႃးပဵၼ်မႄႈဢေႃးၸႃႇ ပၼ်ထုင်ႉႁူးသူၼ်ၶႃႈ ပီႈၼွင်ႉၶႃႈ။ တေလႆႈႁၼ်ဝႃႈ ငဝ်းလၢႆးဝၼ်းမိူဝ်ႈၼႆႉၵေႃႈ ၶိုၵ်ႉၶႅမ်ႉမႃးလွႆးလွႆး ဝၼ်းမိူဝ်းၼႃႈမႃး ၸၢင်ႈပဵၼ်ပွႆးလႆႈၶႃႈ ပီႈၼွင်ႉၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ မုၵ်ႉၸုမ်းမွႆးလီပွတ်းႁွင်ႇ ၶႄႇၵူဝ်းၵၢင်ႉ လႄႈတင်းလွႆ TNLA သွင်ၸုမ်း သွင်ပီႈၼွင်ႉ လႆႈမိပ်ႇငႅၼ်းၵျၢမ်းဝႆႉၶႃႈ။ မိပ်ႇငႅၼ်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ မိူၼ်ၼင်ႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႈဢမ်ႇယူႇလၢႆ ၽွမ်ႉတႃႇတေၶဝ်ႈၸွႆႈတိုၵ်း မိူင်းသၼ်လွႆၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇလပ်ႉမႃးဝႃႈ ၽၢႆႇတၢင်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လႆႈႁႅၼ်းသိုၵ်း ႁွတ်ႈထိုင်ဝႆႉတီႈဝဵင်းလွၵ်ႉၸွၵ်ႉ လၢႆးၶႃႈ မိူင်းၵိုင် ထိုင်လႅၼ်လိၼ်မိူင်းတႆးပွတ်းႁွင်ႇယဝ်ႉဝႃႈၼႆ။ သင်ဝႃႈ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ တူၵ်းယွၼ်း မႃးလူဝ်ႇတၢင်းၸွႆႈထႅမ် ၵေႃႈၽွမ်ႉတႃႇတေၶဝ်ႈၸွႆႈတိုၵ်းၶႃႈ ပီႈၼွင်ႉၶႃႈ တႃႇတေၶဝ်ႈၶုပ်ႉသိမ်းလႄႈ ၵုမ်းၵမ်မိူင်းတႆးႁဝ်းၶႃႈၶိုၼ်းၼၼ်ႉ ပဵၼ်ၼႃႈတီႈၶွင်တပ်ႉသိုၵ်းတႆး လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးႁဝ်းၶႃႈ။ ယွၼ်ႉဝႃႈ ယၢမ်းၽွင်းတေႃႈလဵဝ် ပိူၼ်ႈမႃးၸႅၵ်ႇမႃးထႅၵ်ႇ ၼင်လိၼ်မိူင်းတႆးႁဝ်းၶႃႈ ၵႂႃႇပဵၼ်ပွတ်းပဵၼ်တွၼ်ႈ။ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ႁူႉယဝ်ႉၵေႃႈႁၼ် လွင်ႈဢၼ်တပ်ႉသိုၵ်းတႆးႁဝ်းၶႃႈ ႁွတ်ႈထိုင်ဝႆႉ ဝဵင်းလွၵ်ႉၸွၵ်ႉ လၢႆးၶႃႈ မိူင်းၵိုင် ထိုင်လႅၼ်လိၼ်မိူင်းတႆးပွတ်းႁွင်ႇ ထုင်ႉဝဵင်းပၢင်လူင်ၵေႃႈမီးယူႇမိူၼ်ၵၼ်ၶႃႈ။ ၵူၺ်း တီႈဝဵင်းပၢင်လူင် ထုင်ႉသၼ်လွႆသၼ်ၼဵၼ်းၼၼ်ႉ တေလႆႈႁၼ်ဝႃႈ ၸုမ်းသိုၵ်းဝႃႉပၢင်သၢင်း ၶဝ်ႈမႃးဢဝ်တီႈယူႇဝႆႉ လမ်ၽိတ်းၽိတ်းၽွတ်းၽွတ်း ၵႂၢမ်းတႆး မေႃဢိတ်းဢွတ်း ၵမ်ႈၽွင်ႈဢမ်ႇမေႃ ၶဝ်လၢတ်ႈတေႃႇၵၼ် ၵႂၢမ်းမၢၼ်ႈလႄႈ ၵႂၢမ်းၶႄႇ ၵႂၢမ်းဝႃႉၵူၺ်း ၵႂၢမ်းတႆးတႄႉ မေႃဢိတ်းဢွတ်းၵူၺ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် တပ်ႉသိုၵ်းၶူဝ်းလၢႆးႁဝ်းၶႃႈၵေႃႈ ႁွတ်ႈထိုင်ဝႆႉယူႇ ၵူၺ်းႁွတ်ႈထိုင်ဝႆႉတီႈလႂ်တႄႉ ပႆႇၸၢင်ႈလၢတ်ႈၼႄၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၽၢႆႇတပ်ႉသိုၵ်းၶူဝ်းလၢႆးႁဝ်းၶႃႈၵေႃႈ မႆႈၸႂ် လွင်ႈဢၼ်ပၢင်တိုၵ်းမိူင်းသၼ်လွႆၸိုင်ႈတႆးပွတ်းႁွင်ႇ ပိူၼ်ႈမႃးႁိမ်မႃးဢဝ်တဝ်မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ၵေႃႈပဵၼ်ၸႂ်ဢမ်ႇလီသေလႄႈ ႁၢင်ႈႁႅၼ်းသိုၵ်း တႃႇတေၽွမ်ႉတိုၵ်းၸွႆႈၶူဝ်းၶဵဝ်ဝၢၼ်ႈႁႆး လိုပ်ႈလမ်းၽူႈၶဵၼ်ဢွၵ်ႇၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ သင်ပဵၼ်မႃးလႆႈတႄႉ ပေႃႈမႄႈၵူၼ်းမိူင်းႁဝ်းၶႃႈ တေလီၸႂ်လႄႈ သိူဝ်းၸႂ်တႄႉၶႃႈ။ ၽႅၼ်ႇလိၼ်ၸိုင်ႈတႆး တပ်ႉသိုၵ်းတႆးႁဝ်းၶႃႈယူႇ ဢမ်ႇဝႃႈၶူဝ်းၶဵဝ်ႁႃႉ ၶူဝ်းလၢႆး ႁႂ်ႈမေႃယူႇၵၼ် မိူၼ်ပီႈမိူၼ်ၼွင်ႉ ၵွင်ႉၵၢႆႇၵၼ် ယႃႇႁၼ်ဝႃႈပဵၼ်ၽူႈၶဵၼ် ယွၼ်ႉႁဝ်းၶႃႈပဵၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆး ပဵၼ်တပ်ႉသိုၵ်းတႆးၶႃႈ ပီႈၼွင်ႉၶႃႈ။ ႁဝ်းၶႃႈၵေႃႈလႆႈႁၼ်ယဝ်ႉဝႃႈ ၸၢဝ်းၶိူဝ်းပိူၼ်ႈၼၼ်ႉ ပိူၼ်ႈဢမ်ႇႁၵ်ႉႁဝ်း ဢမ်ႇမိူၼ်ၼင်ႇ တပ်ႉသိုၵ်းတႆးႁဝ်းၶႃႈမိူၼ်ၵၼ်။ ႁဝ်းၶႃႈၽိတ်းမေႃး ပေႃႉထူပ်းၵၼ်ယူႇသေတႃႉၵူၺ်း ၵၢင်ၸႂ်တႄႉတႄႉတႄႉၵေႃႈ တိုၵ်ႉႁၵ်ႉၵၼ်လႄႈ မႆႈၸႂ်ၵၼ်ယူႇၶႃႈ ပီႈၼွင်ႉၶႃႈ။ တေႃႈၼင်ႇ ပီႈၼွင်ႉဝႃႉပၢင်သၢင်း တီႈဝႃႈပဵၼ်ဢွႆးလီ တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ၶၢဝ်းယၢမ်းတႆးႁဝ်းၶႃႈ မီးပၢင်တိုၵ်း ၶဝ်ၵေႃႈဢမ်ႇၸွႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ပႂ်ႉထွမ်ႇတူၺ်း ၶၢဝ်ႇလပ်ႉ ၸွင်ႇသမ်ႉတေၸႂ်ႈလွင်ႈတႄႉႁႃႉ တီႈဢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ႁွတ်ႈထိုင်ဝႆႉလႅၼ်လိၼ်မိူင်းတႆးပွတ်းႁွင်ႇ ဝႆႉတင်းၼမ် မၼ်းတေပဵၼ်တီႈဝဵင်းလွၵ်ႉၸွၵ်ႉ လၢႆးၶႃႈ မိူင်းၵိုင် ႁွတ်ႈထိုင်လႅၼ်လိၼ်မိူင်းတႆးပွတ်းႁွင်ႇယဝ်ႉဝႃႈၼႆ။ သင်ပဵၼ်လွင်ႈတႄႉသမ်ႉ ၶူဝ်းၶဵဝ်ဝၢၼ်ႈႁႆး ၸွင်ႇသမ်ႉၶႂ်ႈႁႂ်ႈတပ်ႉသိုၵ်းတႆးႁဝ်းၶႃႈၶဝ်ၸွႆႈႁႃႉ ၸွင်ႇသမ်ႉၶႂ်ႈႁၼ်တပ်ႉသိုၵ်းၶူဝ်းလၢႆးၶူဝ်းၶဵဝ်ဢၼ်လဵဝ်ၵၼ်သေလႄႈ လိုပ်ႈတိုၵ်းၽူႈၶဵၼ်ဢွၵ်ႇၵႂႃႇၽႅၼ်ႇလိၼ်ၸိုင်ႈတႆး မိူင်းတႆးႁဝ်းၶႃႈၵေႃႈ တေၵတ်းယဵၼ်လႄႈ လွတ်ႈၽေးၶဵၼ်ၶႃႈ ပီႈၼွင်ႉၶႃႈ။ ႁဵတ်းသင်လႄႈ လၢတ်ႈလႆႈၸိူင်ႉၼၼ် ယွၼ်ႉဝႃႈ ၶူဝ်းလၢႆးၵေႃႈဢမ်ႇတိုၵ်းမၢၼ်ႈ ၶူဝ်းၶဵဝ်ၵေႃႈဢမ်ႇတိုၵ်းမၢၼ်ႈ။ သင်ႁဝ်းလိုပ်ႈလမ်းလႄႈ လိုပ်ႈတိုၵ်းသိုၵ်းဢူၺ်းလီဢွၵ်ႇမိူင်းသၼ်လွႆၸိုင်ႈတႆးပွတ်းႁွင်ႇလႆႈ ႁဝ်းၶႃႈၵေႃႈတေလႆႈၵုမ်းၵမ်ၼႃႈတီႈ ယဝ်ႉၵေႃႈ ပေႃႈမႄႈၵူၼ်းမိူင်းၵေႃႈတေလႆႈၵတ်းယဵၼ်လႄႈ လွတ်ႈၽေးၶဵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈပႂ်ႉပၵ်းတႃတူၺ်း ဝၢႆးသေမီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၽွမ်ႉတိုၵ်း တႃႇတေဢွၵ်ႇၼႃႈသိုၵ်း ၸွႆႈတိုၵ်းၸွမ်းၶူဝ်းၶဵဝ်ဝၢၼ်ႈႁႆး ယွၼ်ႉထုၵ်ႇပိူၼ်ႈၶဝ်ႈမႃးမိပ်ႇငႅၼ်း ႁၢဝ်ႈႁႅင်းဝႆႉၶႃႈ တီႈမိူင်းသၼ်လွႆၸိုင်ႈတႆးပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ ပေႃႈမႄႈၵူၼ်းမိူင်းႁဝ်းၶႃႈ ယူႇဝႆႉတီႈလႂ်ၵေႃႈ ၵမ်ႉထႅမ်လႄႈ ပၼ်ႁႅင်းယူႇၶႃႈ ႁႂ်ႈသွင်တပ်ႉသိုၵ်းတႆး ၽွမ်ႉႁူမ်ႈၵၼ် ၶႂ်ႈႁၼ်သိုၵ်းတႆးႁဝ်းၶႃႈ ၼႄၵွင်ႈၼႄႁႅၼ်ႇ တႅၼ်းမၢင်ၸုမ်းသိုၵ်း ဢၢႆႈႁၢႆႉလူင် မိူင်းသၼ်လွႆၸိုင်ႈတႆးပွတ်းႁွင်ႇ TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉၼၼ်ႉ တိုၼ်းပဵၼ်ၸႂ်ၵၼ် ႁၼ်ဝႃႈတႆးႁဝ်းၶႃႈပဵၼ်ၽူႈၶဵၼ် တႆးႁဝ်းၶႃႈၵေႃႈ လူဝ်ႇႁၼ်ဝႃႈၶဝ်ၼၼ်ႉပဵၼ်ၽူႈၶဵၼ်လႄႈ ပဵၼ်ၸုမ်းဢၼ်ႁဵတ်းႁၢႆႉၽႅၼ်ႇလိၼ်ၸိုင်ႈတႆး လူဝ်ႇလႆႈၽွမ်ႉၵၼ် လိုပ်ႈလမ်း ႁႂ်ႈၽႆးလႄႈ ႁႂ်ႈဝႆးၶႃႈ ယႃႇပႂ်ႉၶၢဝ်းယၢမ်း ႁႂ်ႈၶဝ်မီးႁႅင်းသိုၵ်း ႁႂ်ႈၶဝ်ၵဵပ်းသိုၵ်းၵဵပ်းၶွၼ်ႇ ၵမ်းၵဵပ်းၶွၼ်ႇ ၵမ်းၵဵပ်းသိုၵ်း ဢဝ်ပီႈၼွင်ႉတႆးႁဝ်းၶႃႈ ၶဝ်ႈပၢင်တိုၵ်း ၵေႃႈမီးမိူၼ်ၵၼ်ၶႃႈ။ ၵွပ်ႈၼၼ် ယႃႇႁၼ်ဝႃႈ လွင်ႈၽွမ်ႉႁူမ်ႈၼၼ်ႉ မၼ်းပဵၼ်လွင်ႈလဵၵ်ႉၶႃႈ။ တေႃႈၼင်ႇ မိူင်းယႂ်ႇလူင် မိူၼ်ၼင်ႇမိူင်းဢမေႇရိၵၢၼ်ႇ ပဵၼ်မၢႆၼိုင်ႈၼႂ်းၵမ်ႇၽႃႇ ပိူၼ်ႈလူဝ်ႇဢူၺ်းၵေႃႉလႄႈ လူဝ်ႇဢူၺ်းလီ ၵွပ်ႈၼၼ် တပ်ႉသိုၵ်းတႆးႁဝ်းၶႃႈ သမ်ႉပဵၼ်ၽႂ် ပဵၼ်ၸုမ်းၸၢဝ်းၶိူဝ်းဢွၼ်ႇၵူၺ်းၶႃႈ ပီႈၼွင်ႉၶႃႈ။ ႁဵတ်းၶိူင်ႈယိပ်းၵွင်ႈၵၢင်ႇၵေႃႈဢမ်ႇမေႃ မၢၵ်ႇမိုဝ်းၸိုၼ်းယၢမ်းၵေႃႈဢမ်ႇမေႃႁဵတ်းၶႃႈ။ ၵွပ်ႈၼၼ် ႁဝ်းၶႃႈႁႃတိူဝ်ႉတၢင်းၼႆႉသေလႄႈ ၽွမ်ႉႁူမ်ႈၵၼ် ႁဵတ်းသၢင်ႈၵႂႃႇ တႃႇမိူင်းတႆးႁဝ်းၶႃႈ ပေႃးတေလႆႈမႃးၶိုၼ်း။ ႁဝ်းၶႃႈတူၵ်းသုမ်းၵႂႃႇသေတႃႉၵေႃႈ ၸၢင်ႈတေလႆႈမႃးၶိုၼ်းၶႃႈ။ သင်ၽွမ်ႉႁူမ်ႈၵၼ်တိုၵ်း လိုပ်ႈဢဝ်သၢႆၸႂ် လႅၵ်ႈႁတ်းတိုၵ်းလႄႈႁတ်းတၢႆ ၼင်ႇႁိုဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ တေယူႇၸွမ်းႁဝ်းၶႃႈ ၵႂႃႇ ဝၼ်းတႃႇမိူဝ်းၼႃႈ။ ပၢၼ်ၵွၼ်ႇ ပုမ်ႇမၼ်းၼၢႆးယႃႈႁဝ်းၶႃႈ ဢဝ်ၼႃႈႁူၺ်းတမ်ႇတိူင်းသေလႄႈ ၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်မိူင်းတႆးႁဝ်းၶႃႈ မႃးတႄႇမိူဝ်ႈပၢၼ်ၵွၼ်ႇ ပုမ်ႇမၼ်းၼၢႆးယႃႈ မႃးထိုင်ပၢၼ်ၸဝ်ႈၾႃႉ မႃးထိုင်ယၢမ်းၽွင်းတေႃႈလဵဝ် ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ တူၵ်းၵႂႃႇယူႇဝႆႉၼႂ်းမိုဝ်း ၸုမ်းသိုၵ်း ဢမ်ႇၼၼ် ၸုမ်းၸၢဝ်းၶိူဝ်းပိူၼ်ႈၶႃႈ ပီႈၼွင်ႉၶႃႈ။ ထုၵ်ႇလီလႆႈဢွၼ်ၵၼ်ၸွႆႈ ဢွၼ်ၵၼ်တိုၵ်း ဢွၼ်ၵၼ်လိုပ်ႈၽူႈၶဵၼ် ဢွၵ်ႇဝၢၼ်ႈဢွၵ်ႇမိူင်း လိူင်ႇၸိူင်းလႄႈ မိူၵ်ႈမႂ်ႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ထိုင်ၶၢဝ်းယၢမ်း တီႈသွင်တပ်ႉသိုၵ်းတႆး ထုၵ်ႇလီလႆႈၼႄၵွင်ႈၼႄႁႅၼ်ႇ တႅၼ်းမၢင်လိုပ်ႈလမ်း ၸုမ်းသိုၵ်း ဢၼ်ၶဝ်ႈမႃးယႃႉတဝ်ဢဝ် ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၵႂႃႇၶႃႈ ပီႈၼွင်ႉၶႃႈ။ ယၢမ်းၽွင်းတေႃႈလဵဝ် တေလႆႈႁၼ်ဝႃႈ သင်ပဵၼ်လွင်ႈတႄႉၵေႃႈ ဢမ်ႇႁိုင်ဢမ်ႇၼၢၼ်း ယိူင်းဢၢၼ်းလႄႈ ယိူင်းမၢႆၵေႃႈ ထိုင်တီႈ ႁွတ်ႈယွတ်ႈထိုင်တီႈ ယိူင်းမၢႆလႆႈယူႇၶႃႈ။ သင်သွင်တပ်ႉသိုၵ်း ၽွမ်ႉၵၼ်လိုပ်ႈတိုၵ်းၽူႈၶဵၼ် ၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၵေႃႈ တေၵတ်းယဵၼ်ၶိုၼ်းမိူၼ်ၵဝ်ႇၶႃႈ ပီႈၼွင်ႉၶႃႈ။ မိူၼ်မိူဝ်ႈၵွၼ်ႇပူၼ်ႉမႃး ပၢၼ်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ယၢမ်ႈႁွတ်ႈလႄႈ မိူဝ်းထိုင် သီႇပေႃႉ ၵျွၵ်ႉမႄး ထိုင်ၵႂႃႇဝဵင်းထုင်ႉမၢဝ်း ၼမ်ႉၶမ်း ၸႃႇၵႂႃႇၸိူဝ်းၼႆႉ လၢႆဢွင်ႈတီႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ဝၼ်းမိူဝ်ႈၼႆႉၵေႃႈ ပႂ်ႉသိုပ်ႇတူၺ်းငဝ်းလၢႆး ၵႂႃႇၸွမ်းၵၼ်ၶႃႈ။ ၸွင်ႇသမ်ႉတေမီးၶၢဝ်ႇလီႁႃႉ လႅၼ်တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ႁွင်ႉတပ်ႉသိုၵ်းတႆးႁဝ်းၶႃႈ တပ်ႉသိုၵ်းၶူဝ်းလၢႆး ၶဝ်ႈပၢင်တိုၵ်း ၸွႆႈၵၼ်လိုပ်ႈတိုၵ်းလႄႈ လိုပ်ႈလမ်းၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးပွတ်းႁွင်ႇၶႃႈ ပီႈၼွင်ႉၶႃႈ။ ပႂ်ႉသိုပ်ႇတူၺ်းငဝ်းလၢႆး ၵႂႃႇၸွမ်းၵၼ် ထႅင်ႈဝၼ်းသွင်ဝၼ်း ၸွင်ႇသမ်ႉတေမီးသင်လၢၵ်ႇလၢႆးႁႃႉ။ ဝၼ်းမိူဝ်ႈၼႆႉ ၶူဝ်းၶဵဝ်ဝၢၼ်ႈႁႆး ၸွင်ႇသမ်ႉတေၽွမ်ႉ တႃႇႁႂ်ႈတပ်ႉသိုၵ်းတႆးႁဝ်းၶႃႈ ၶိုၼ်ႈမိူင်း ၶိုၼ်းမိူင်းတႆးပွတ်းႁွင်ႇႁႃႉ။ ဢၼ်ၼႆႉၵေႃႈ ထုၵ်ႇလီလႆႈပႂ်ႉတူၺ်းၵႂႃႇၸွမ်းၵၼ်ၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈဢၼ်ၶဝ်ႈမႃး ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ လႄႈ ဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ၵၼ်မႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။